ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွင်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈ ၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း တႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်းပတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ လီပိူဝ်ႈထၢမ် ငၢမ်ပိူဝ်ႈတႅမ်ႈ၊ လီပိူဝ်ႈတႅမ်ႈ ၶႅမ်ႉပိူဝ်ႈမၢႆ၊ လီတေႃႇလီ တၢင်ႇၶီ ဢမ်ႇမီးတေႃႇၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇၽၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်မၼေႃးၵၢမ်ႇပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ တႄႇငဝ်းၶဝ်ႈၼႃႇလီ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉၵေႃႈ ပဵၼ်လိူၼ် 5 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃးႁဝ်းၶႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တိုၵ်ႉယူႇၼႂ်းၵျၢမ်ႇမႃႇၶတ်းၸႂ် လွင်ႈလေႃးၵုတ်ႉတရႃႇၵေႃႈယဝ်ႉ တိုၵ်ႉၶႅၼ်ႇလူင်ႉလႅၼ်ႇယူႇ တၢင်းလေႃးၵီႇယႃႉၵေႃႈယဝ်ႉ တီႈလႆႈၸႂ်ႉလေႃးၵုတ်ႉတရႃႇပိင်ႇၺႃႇ တီႈလႆႈၸႂ်ႉလေႃးၵီႇယႃႉပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ဝူင်ႈၼႆႉ ဝူင်ႈၼႃႈ လိူၼ်ၼႆႉ လိူၼ်ၼႃႈ ပီၼႆႉ ပီၼႃႈ ၸၢတ်ႈၼႆႉ ၸၢတ်ႈၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တႃဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈပွင်ႇၸႅင်ႈလႅင်းၼႂ်း လွင်ႈၶေႃႈသိၼ် လွင်ႈၶေႃႈသမႃႇထိ လွင်ႈၶေႃႈပိင်ႇၺႃႇ တႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၶႆႈ ႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇမီးၽႂ်ယႃႉတဝ်ႈၵဝ်း ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ႁဵတ်းမႃးႁႃလႆႈ လႆႈၸႂ်ႉၸၢမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉတႆး ယွၼ်းၽိတ်ႈမွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ်ၶႃႈ။ ႁၢင်ႈႁႅၼ်းၸႂ် ႁႂ်ႈမၼ်းၸႅတ်ႈၸၢင်ႇ ႁဝ်းၶႃႈၸွႆႈၵၼ်ၽိတ်ႈပၢင်းဢဝ် တၢင်းလႅင်းပၢင်ႇ ဢေႃးဝႃႇတတြႃး ၵျိူဝ်းၸႃးဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် တူဝ်ၽႂ်ၸႂ်မၼ်း မီးတၢင်းၶတ်းၸႂ် ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တေလႆႈၸဵဝ်းၺႃး ၽႂ်လႂ်မီးတၢင်းၵျိူဝ်းၸႃး ၽူႈၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ သႅင်ၽႆးဢေႃးဝႃႇတတြႃး ထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပၢၼ်ပဵၼ်ၵူၼ်းၵေႃႈ တၢင်းတုၵ်ႉၶယၢပ်ႇၵိၼ်းၵေႃႈ တေယၢၼ် တၢင်းၽၢၼ်ၵေႃႈ တေယူႇယၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းမီးတၢင်းပထၼႃႇ ၵျၢမ်ႇမႃႇၶတ်းၸႂ် ႁဵတ်းမႃးသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈ တေၸဵဝ်းၶွႆႈ တေၸွႆႈႁႂ်ႈႁဝ်းၶႃႈ တၢင်းတုၵ်ႉၶတေဢေႇ တၢင်းတေတၢင်ႇ တၢင်းသုၶၶျၢမ်းသႃႇ ၶိုၼ်ႈယႂ်ႇတူဝ်ႈတွၼ်းၵေႃႈ တေၼမ် ၵွပ်ႈပိူဝ်ႈတၢင်းၵျၢင်ႉၵမ် ၼပ်ႉယမ်ၸိုဝ်ႈၸႂ်ႈ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈဢေႃႈၼေႃႈ။ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူႈၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇ ပူႇၸေႃႇၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်ႈၵၢင်သေ ပိူင် တပ်ႉသၢမ်ပိူင် ဢလၵ်ႉဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶၢပ်ႈမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဵမ်ဝၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင် တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵေႃႇမူႇၵုသူဝ်ႇ ဢရူဝ်ႇပၢၼ်ၽဵၼ်ၵူၼ်း ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းၽီ ႁၢင်ႈလီႁၢင်ႈၸႃႉ ဢမ်ႇဝႃႈ တိုၵ်ႉမီးတၢင်းၵျၢမ်ႇမႃႇၶတ်းၸႂ် ယူႇၼႂ်းလူၵ်ႈလေႃးၵုတ်ႉတရႃႇ တိုၵ်ႉမီးတၢင်းၵျၢမ်ႇမႃႇၶတ်းၸႂ် ယူႇၼႂ်းလူၵ်ႈလေႃးၵီႇယႃႇ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်း ပီႈၼွင်ႉတႆးႁဝ်းၶႃႈ လႆႈလီလႆႈၵျႃႉ လႆႈလီသေဢွၼ်တွၼ်းသေၵဝ်ႇ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းသဵၼ်ႈတၢင်း ပႆယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လီသေဢွၼ်တွၼ်းသေၵဝ်ႇ မဝ်ႇၵႃးတၢင်းၵျူဝ်းၸႃး တေဢမ်ႇလႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶေႃႈပိၼ်ႇၸႃႇ သီႇလႁႃႈပႃး ၵျူဝ်းၸႃး ပထၼႃႇလွင်ႈလႂ် သၼ်ႇတႃႇၵၢင်ၸႂ် ဢရူဝ်ႇပထၼႃႇ ၶွင်ၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးယဝ်ႉၼႆၵေႃႈ ႁဵတ်းမႃးႁႃလႆႈ ယႃႇပေလႆႈမီးၽႂ်မႃးၸွမ်း ႁုပ်ႈၶႆႈႁုပ်ႈသိမ်းဢဝ်ၶိုၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် တေဢဝ်ၼႆၵႂႃႇ ဝၼ်းတႃႇမိူဝ်းၼႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၽွၼ်းလီ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢၼုမေႃးတၼႃႇ သႃႇထုၼေႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸႃႇသီႇလႁႃႈပႃး ၸွမ်းၵၼ် မဝ်ႇၵႃး ပီႈၼွင်ႉဢမျႃးႁဝ်းၶႃႈ သဵၼ်ႈတၢင်းပႆ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိုင်ႈဢိင်ဢႃႇၵူဝ်းဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်ၵူဝ်းၵႂၢႆႇဢဝ် ၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ႁဵတ်းႁႂ်ႈႁဝ်းၶႃႈ ယူႇတီႈလႂ် ၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ယူႇတီႈလႂ်သေတႃႉ ၼႃႈၵၢၼ်လႂ်သေတႃႉၼႆၵေႃႈ ပီႈၼွင်ႉတႆးႁဝ်းၶႃႈ တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်းၶၼ်ၶႃႈ။ ၸိူဝ်ႉၸၢတ်ႈပွင်ၸႅင်ႈလႅင်းၼႂ်း တၢင်းၵျၢင်ႉလီၵမ်လီ ပုတ်ႉထသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႈၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး၊ ၵူၺ်းၼႃႇဝႃႈ ပေႃးႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇဝၼ်းသဝ် ပေႃးဢမ်ႇၸႂ်ႈဝၼ်းသိၼ်ဝၼ်းၽြႃးၵေႃႈ တၵ်းတေလႆႈထွမ်ႇငိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းလွင်ႈၶူင်းလင်ႇၵႃႇၵပျႃႇ ၵႂၢမ်းလူင်လင်ႇၵႃႇဝွၵ်းဝၢၵ်ႈ လင်ႇၵႃႇၵပျႃႇတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈတၵ်းတေလႆႈ ၸွႆႈၵၼ်ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ ဢဝ်တၢင်းလႅင်းပၢင်ႇ ဢေႃးဝႃႇတတြႃး ၼပ်ႉယမ်ၵူဝ်းၵႂၢႆႇတေႃႇ ပုတ်ႉထ ထမ်ႇမ သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ တေႃႇၽူႈမီးၵုင်ႇမီးမုၼ် ၶွင်ၸိူဝ်ႉၶိူဝ်းတႆး ပဵၼ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈၼေႃႈ။ မိူဝ်ႈၼႆႉၵေႃႈ လႆႈဢၼ်ၼႆႉၶႃႈ ဝူၺ်ႇမဵတ်ႉတႃႇၸွမ်းၵၼ်သေလႄႈ ဝႆႈၽြႃး ႁပ်ႉၶၢမ်ႇတုင်းသွင်သွင် ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းၸၼေႇ ဝၼ်းသဝ် တီႈ 5 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႈၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 8 ၶမ်ႈ လိူၼ် 5 ပွင်ႇဝႃႈ ပဵၼ်လိူၼ်ၵိၵ်ႈၶႃႈ ပီႈၼွင်ႉႁဝ်းၶႃႈ။ လိူၼ် 5 ၵေႃႈ ပွင်ႇဝႃႈ ပဵၼ်ၶၢဝ်းမႆႈ ၼႂ်းၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ။ ယဝ်ႉၵေႃႈ လိူၼ် 5 ၼၼ်ႉ တေၵႂႃႇမႂ်ႇမူၼ်း လိူၼ် 5 မူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 12 ၼႆႉ တေပဵၼ်လိူၼ် 5 မူၼ်း ပီႈၼွင်ႉႁဝ်းၶႃႈ။ လိူၼ် 5 ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႈၺႃး ၼႂ်းဝၼ်းၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း တေပုၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ သူင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ် ၶူဝ်းတူဝ်ႈ တေႃႇၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ ဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ တေဢွၵ်ႇတႃႈပႆတၢင်းၵႆ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈၵေႃႈယဝ်ႉ။ ပေႃးပဵၼ်လိူၼ် 5 ပိူၼ်ႈလႄႇၵၼ်ငိူင်ႉဝႄႈ ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၶႃႈႁဝ်းပဵၼ်ၵူၼ်းဝၼ်းၸၼေႇဝၼ်းသဝ် ၵျႃႇတေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 5 မူၼ်း ၸွင်ႇလႆႈလီ။ တေတႆႈဝၼ်းသၢင်းၵျၢၼ်ႇလွင်ႈ တေတႆႈဝၼ်းသၢင်းၵျၢၼ်ႇၶိုၼ်ႈ ယႃႇပေလႆႈၵၢတ်ႈလႆႈၵျႃႉ ၼင်ႇႁိုဝ်ဢႃႇၼႃႇ ၼမ်ႉတွၼ်းၽွၼ်းလီ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် တေမျၢတ်ႈထွင်မျွၵ်ႈပၼ်ႁဝ်း။ ႁဝ်းယူႇၸွမ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ၼင်ႇႁိုဝ်ၵႃႇယ ဝႃႇၸီႇ မၼေႃးၵမ်ႇ ၵၢမ်ႇၸတႃႇ ဝႃႇသၼႃႇ တူဝ်ၸဝ်ႈၵဝ်ႇ တဵမ်ဝဝ်းတဵမ်မွင် တူၵ်းထွင်ႈတီႈလႂ်သေတႃႉၼႆၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ တၢင်းယူႇတၢင်းၵိၼ် တၢင်းယမ်ႉတၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေလႆႈၵိၼ်ဢိမ်ႇၼွၼ်းဢုၼ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း။ ယႃႇပေလိုမ်းၶႃႈ လိူၼ်မူၼ်းၼႆႉ လိူၼ် 10 ၵၼ်တေႃႇတေႃႇ လိူၼ် 5 တေၵႂႃႇမူၼ်းဝၼ်းတီႈ 12 ဝၼ်းဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇတႆႈ ဢွၼ်တၢင်းတီႈတေထိုင်ပွႆးသွၼ်းၼမ်ႉ ဢွၼ်တၢင်းတီႈတေသၢင်းၵျၢၼ်ႇ တီႈလွင်ႈတေတူၵ်းတေႁူင်ႇ ဢွၼ်တၢင်းသၢင်းၵျၢၼ်ႇတီႈတေၶိုၼ်ႈ တႃႇဝုၼ်ႇပုၼ်ႈၽွၼ်း တူဝ်ႁဝ်းၵေႃႈယဝ်ႉ ၽူဝ်ႁဝ်းၵေႃႈယဝ်ႉ မေးႁဝ်းၵေႃႈယဝ်ႉ ၽူႈႁႃလဵင်ႉၼႃႈႁိူၼ်းတႃယေးၵေႃႈယဝ်ႉ လုၵ်ႈလၢင်းလုၵ်ႈလႅင် လုၵ်ႈလဵၵ်ႉလုၵ်ႈလႅင်ႁဝ်းၵေႃႈယဝ်ႉ ၼင်ႇႁိုဝ်ၼႂ်းၽွင်းယၢမ်းပၢင်ပွႆး တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢၢတ်ႇၸၢင်ႈထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႈပႆတၢင်း ၽေးလူင်းဢလၢင်းဢၼ်လႂ် မီးၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းႁဝ်းလႆႈၵူဝ်းၵႆႇတႆႈၺႃးဝၼ်းလိူၼ်မူၼ်း ပဵၼ်ပုၼ်ႈၽွၼ်းလီၶႃႈ။ ၸၼေႇဝၼ်းသဝ် တီႈ 12 ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လိူၼ်မူၼ်း ပႅၵ်ႉသမ်ႉဝႃႈ ၺႃးဝၼ်းၸၼေႇဝၼ်းသဝ် ပဵၼ်ပႅတ်ႈ ပဵၼ်ဝၼ်းပႅတ်ႈ ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ လိူၼ် 5 မႂ်ႇ 8 ၶမ်ႈ 8 ၶမ်ႈ ဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ မိူဝ်ႈၼႆႉၵေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ဝၼ်းၸၼေႇဝၼ်းသဝ် တီႈ 8 လိူၼ် 5 မႂ်ႇ ၶိုၼ်ႈ 8 ၶမ်ႈ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီပႃး။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃးလႄႈ ၶၢႆႉတီႈယူႇတီႈၵိၼ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ တေလႆႈႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင် မၼ်းပဵၼ်ပုၼ်ႈၽွၼ်းလီ တေႃႇတၢင်းယုၵ်ႉၶၢႆႉ ၶၢႆႉတီႈယူႇတီႈၵိၼ် ၶၢႆႉၼႃႈၵၢၼ် ဢမ်ႇပဵၼ်ပုၼ်ႈၽွၼ်းလီ မိူဝ်ႈၼႆႉ ၵမ်းႁဝ်းတေလႆႈႁူပ်ႉထူပ်း ၽေးၶဵၼ်ဢၼ်တရႄႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉမိူဝ်ႈၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်း ၵႂႃႇၵၢၼ်ၵႂႃႇၵျွင်း ပေႃးတေလႆႈ လႆႈဝႄႉပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉ တႃႇတီႈတေၵူဝ်းၵႆႇ ၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႇ ၼႂ်းဝၼ်းမိူဝ်ႈၼႆႉ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်း ပိုတ်ႇပိုတ်ႇပိုတ်ႇ လဵၼ်ႈသိူတ်ႇ ၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်ၵူဝ်းၵႆႇ ပဵၼ်ၶွင်ၼပ်ႉယမ် ၶွင်မီးၵႃႇထႃႇ ၶွင်မီးဢၸရိယ သြႃႇသမႃး လႆႈၸုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၽိူဝ်ႇၽိူဝ်ႇတေပဵၼ်လႅမ်ႈတဵၼ်းၼိုင်ႈလႅမ်ႈ မၼ်းၸႂ်ႈတေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ လူင်းဢၢင်းၵေႃႈ တေလႆႈတူၺ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵႃႇယ ဝၸီႇ မၼေႃးၵမ်ႇ ပႆႇမူတ်းသႂ် ၸႂ်ပႆႇၸႅတ်ႈၸၢင်ႇ တၢင်းလႅင်းပၢင်ႇ ႁဝ်းၵေႃႈလူင်းဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ၽူႈတေတႅမ်ႈဢၢင်းလႆႈ လူင်းဢၢင်းလႆႈ ၸုၵ်းမုၼ်းလႆႈ ပဝ်ႇၵႃႇထႃႇလႆႈ ၵႃႇယ ဝၸီႇ မၼေႃးၵမ်ႇ တၢင်းၵျၢင်ႉလီၵမ်လီ တေလႆႈမူတ်း တေလႆႈသႂ် ၸႂ်တေလႆႈၸႅတ်ႈၸၢင်ႇ ၸေႇတၼႃႇၼၼ်ႉ ႁႂ်ႈပဵၼ်တၢင်းလႅင်းပၢင်ႇ တေႃႇၽူႈတီႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵႆႇတႆႈ သူးတွင်းၽႆးၸပ်းတဵၼ်းတႆႈ ၼင်ႇႁိုဝ်တေလႆႈ ၼင်ႇသၼ်ႇတၵၢင်ၸႂ် ၸေႇတၼႃႇ ၽူႈၼပ်ႉယမ်ၵူဝ်းၵႆႇ ၼင်ႇႁိုဝ် ၸိူဝ်းၸႃႉတူၵ်းတၢင်းလပ်းသိင်ႇၽိတ်း တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ်၊ ၸိူဝ်းၸႃႉမီးတၢင်းႁိူင်းပိူင်းသႂ် မီးတၢင်းၵျၢမ်ႇမႃႇၶတ်းၸႂ် မီးပၵ်းပိူင်လႄႈ မီးယိူင်းမၢႆ ၼင်ႇႁိုဝ်တေလႆႈၵႂႃႇၸွမ်းပၵ်းပိူင်ယိူင်းမၢႆ တေလႆႈၵႂႃႇထိုင်ယိူင်းမၢႆ။ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈၶူဝ်းၵုၼ်ႇ တေၶျႃႉတမ်း ပိုတ်ႇပိုတ်ႇပိုတ်ႇ လဵၼ်ႈသိူတ်ႇ ၸိူဝ်းၼင်ႇႁိုဝ် သိူတ်ႇၸိူဝ်းၼင်ႇႁိုဝ်ၵေႃႈလႆႈ။ ၵၢၼ်ၼပ်ႉယမ်ၵူဝ်းၵႆႇ ဢၼ်ဝႃႈၼၼ်ႉ ၵၢၼ်ၶိုင်ပွင် လၵ်းသုင်လၵ်းသွင်ႇ ၵၢၼ်ၼပ်ႉယမ်ၵူဝ်းၵႆႇ ႁဝ်းတေလႆႈတူၺ်းတီႈၸေႇတၼႃႇၶွင်ပိူၼ်ႈ၊ ႁဝ်းၵေႃႈတေလႆႈႁူႉတီႈၵႂႃႇတီႈမႃးဝႃႈ ၵူၼ်းၵေႃႉၼၼ်ႉ ၸေႇတၼႃႇပိူၼ်ႈပဵၼ်ၼင်ႇႁိုဝ်ၼေႃႈ။ မိူၼ်ၼင်ႇတႆႈတဵၼ်းတႆႈဢၢင်းၼႆႉ မၼ်းမီးသွင်သၢႆလူး ပီႈၼွင်ႉႁဝ်းၶႃႈ၊ တေမီးသၢႆလမ်လႄႈ သၢႆမႁႃႇမဵတ်ႉတႃႇယႂ်ႇလူင်။ သၢႆလမ်ၵေႃႈ ပွင်ႇဝႃႈ ၵၼ်တေႃႇတေႃႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ၊ ဢဝ်ၽိူဝ်ႉဢဝ်ၽီမႃးၵဵဝ်ႇလူၺ်ႈဝႃႈ ဢဝ်ၽီလူးၽီၽၢႆး ၽီတၢႆႁူင်ဝႃႈ မႃးသႂ်ႇ ပိူၼ်ႈႁၵ်ႉၵၼ် တေယႃႉႁႂ်ႈပိူၼ်ႈလႆႈပႅတ်ႈၵၼ် ႁႂ်ႈပိူၼ်ႈလႆႈမေႃးမေးၵၼ် ၵဝ်ၵေႇၼပ်ႉႁၢၼ်ႉၸႂ်ၼႃႇ မၼ်းၶိတ်းတင်ႈတူဝ် ပိၼ်ႈလူင်းၵႂႃႇတၢႆပႅတ်ႈ တေႃႇၼႃႈတေႃႇတႃၵဝ်။ ပေႃးႁဝ်းပဵၼ်ၼင်ႇၼၼ်လူး ၸွင်ႇမၼ်းတေလီႁိုဝ်။ မွင်ၵေႃႉပိူၼ်ႈလႆႈဝူၼ်ႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သၢႆလမ်ၼႆႉ ပိူၼ်ႈဢဝ်ၼမ်ႉမၼ်းၽီလူးၽီၽၢႆးဝႃႈ ဢဝ်ဢီႈသင်တီႈမၼ်းပဵၼ်ၽွၼ်းလီ တႃႇတီႈတေသိုပ်ႇသၢႆၸႂ်ၸိူဝ်ႉၶိူဝ်းၶွင်ၵူၼ်း ပဵၼ်ႁဵတ်းႁႂ်ႈလူႉႁၢႆတၢႆပႅတ်ႈၵၼ် ႁဵတ်းႁႂ်ႈပိူၼ်ႈလႆႈသုမ်းလႆႈသဵင်ႈ ၽူဝ်မေးလႆႈလူႉႁၢႆတၢႆပႅတ်ႈၵၼ် ပေႃႈမႄႈလုၵ်ႈလႆႈၽၢတ်ႇယၢၼ်ၵၼ် ဢဝ်တၢႆဢဝ်ပဵၼ်ၵၼ်ႁႂ်ႈလႆႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ။ ၼၼ်ႉထႅင်ႈသၢႆၼိုင်ႈ ႁဝ်းၶႃႈၵေႃႈဢမ်ႇယွၼ်းဢဝ်မႃးပိုၼ်ၽႄႈ ၵွပ်ႈပိူဝ်ႈဝႃႈ မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းလႄႈၵူၼ်းၼင်ႇၵၼ် ဢမ်ႇဝႃႈၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈယဝ်ႉ။ တီႈႁဝ်းၶႃႈၵုမ်ႈၵွမ်ႈၼွမ်းဝႆႈ ႁႅၼ်းဢဝ်ပၢၼ်ႇဢဝ်ၽိူၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တီႈသြႃႇသမႃးမဵတ်ႉတႃႇ ပၼ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈဢဝ်မႃးၸႂ်ႉၸၢမ်ႇ ႁပ်ႉၶၢမ်ႇၼပ်ႉယမ်ၵူဝ်းၵႆႇ ပဵၼ်ပုၼ်ႈၽွၼ်းလီမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းၶႃႈပွင်ႇၸႅင်ႈလႅင်းၼႂ်းဢၵျူဝ်းၼမ်တွၼ်း ႁူပ်ႉထူပ်းဢဝ်ပုၼ်ႈၽွၼ်း တီႈသြႃႇသမႃးမဵတ်ႉတႃႇ ၶျႃႉပၼ်ႁဝ်းၶႃႈ ႁဝ်းၶႃႈလႆႈႁပ်ႉၶၢမ်ႇတုင်းသုင်းသွင်ႇ ဢဝ်မႃးၵျၢင်ႉလီၵမ်လီယဝ်ႉ ပဵၼ်ပုၼ်ႈၽွၼ်းလီလႄႈ ထိုင်လႆႈမႃးမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႆႇၵၼ်။ မႁႃႇမဵတ်ႉတႃႇ တႃႇသဵၼ်ႈတၢင်းပႆႁဝ်းၼႆႉ တီႈႁဝ်းႁဵတ်းႁၢင်ႈသၢင်ႈပွင်ၼၼ်ႉ မၼ်းပဵၼ်ၵုသူဝ်ႇၽွၼ်းလီ မၼ်းတေႁဵတ်းႁႂ်ႈႁဝ်းၼႆႉ ငိူင်ႉဝႄႈတီႈပဵၼ်ဢၵုသူဝ်ႇဢပျၢတ်ႈ။ မိူဝ်ႈပူၼ်ႉမႃး မွင်ၵေႃႉတူၵ်းတၢင်းလပ်းသိင်ႇၽိတ်း ဝူၼ်ႉၵေႃႈဢမ်ႇလႆႈ ႁဵတ်းၵေႃႈဢမ်ႇလႆႈ ႁဵတ်းထူၼ်ႈႁႃထူၼ်ႈ ၵေႃႈဢမ်ႇမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလႆႈၵိၼ်လိူင်ႇလုင်ႈလိူင်ႇ မိူၼ်ၼင်ႇပိူၼ်ႈလႆႈ။ မွင်ၵေႃႉမီးတၢင်းႁိူဝ်ႈႁိူင်းပိူင်းသႂ်ယူႇ ႁၢင်ႈလီထူၼ်ႈလဝ်းထူၼ်ႈ ဢလူဝ်း ၵူၺ်းၼႃႇဝႃႈ လွင်ႈၼႃႈၵၢၼ်ပဵၼ်ယၢပ်ႇၽိုတ်ႇ ၺႃးၽူဝ်ဢမ်ႇလီ ၺႃးမေးဢမ်ႇလီ ၺႃးၼႃႈၵၢၼ်ဢမ်ႇလီ ၶတ်းၸႂ်ထူၼ်ႈ ၺၢၼ်ႇၽၢႆထူၼ်ႈ ႁဵတ်းထူၼ်ႈ မိူင်းပႆႇလႅင်းၵႆၶၼ် ၼႅတ်ႈဢွၵ်ႇႁိူၼ်း မိူဝ်ႈလႂ်လိူၼ်ပႆႇထွင်ႇၵွၵ်းႁူဝ် ပႆႇလႆႈၶဝ်ႈႁိူၼ်း ႁဵတ်းမႃးယဝ်ႉ 10 ပီ 20 ပီ ၵေႃႈပဵၼ်ဢၼ်ၵၢတ်ႇဢၼ်ၵျႃႉ တႃႇတီႈတေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇမီးလႆႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇပႆႇလႆႈႁူပ်ႉထူပ်းၺႃး တၢင်းၵျၢင်ႉလီၵမ်လီ ၼႂ်းပၢၼ်ပဵၼ်ၵူၼ်းသေလႄႈ ႁဵတ်းႁႂ်ႈပၢၼ်ပဵၼ်ၵူၼ်းၵေႃႈ ၶတ်းၸႂ်ထူၼ်ႈ ပဵၼ်ဢၼ်ၵၢတ်ႇဢၼ်ၵျႃႉလၢႆလၢႆ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းလႆႈၼပ်ႉယမ်ၵူဝ်းၵႆႇဝိၼ်ႇဝၢႆႇ တႃႇတီႈတေလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ၸေႇတၼႃႇမၼ်းၸႂ်ႈပဵၼ်ၶွင်ၵႃႉၶွင်ၶၢႆ မိူၼ်ၼင်ႇဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်းၼႆႉ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ တေလႆႈမီးသွင်လႅမ်ႈၵူၺ်းၶႃႈၼႃႈ။ လႅမ်ႈၼင်ႇပၢတ်ႈၼိုင်ႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈဢဝ်ၸေႈၽိူၵ်ႇၸေႈမၢၼ်ႈႁေႃႇဝႆႉ ပဵၼ်လိၵ်ႈထႆး ၸိုဝ်ႈဝႃႈ သထေးယူႇႁိူၼ်းၶမ်း လဵမ်ႈတီႈသွင်။ ၼိူဝ်ႉတဵၼ်းၵေႃႈ ပဵၼ်ၶီႈၽိုင်ႈသီလိူင်ၼၼ်ႉၼႃႇ၊ ၵူၺ်းၼႃႇဝႃႈ လႆႈဢဝ်ၸေႈသီလိူင်ႁေႃႇဝႆႉ ၸိုဝ်ႈတဵၼ်းဝႃႈ မဵတ်ႉတႃႇပႃႇရမီႇ။ ၼိုင်ႈ ၵူပ်ႉၵူႈ ႁဝ်းၶႃႈ ပုၵ်ႈၸေႃႇၵူဝ်းၵွႆႇ ဢမ်ႇၸႂ်ႈၶွင်သိုဝ်ႉၶွင်ၶၢႆ၊ ႁဝ်းပုၵ်ႈၸေႃႇဢဝ်ၵုင်ႇဢဝ်မုၼ် 109 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းပဵၼ်ၼိုင်ႈလဵဝ် ႁဝ်းၶႃႈဢမ်ႇမိူၼ်ၽႂ် ဢမ်ႇတူႉတႅၵ်ႇတႅင်ႇၼိုင်ႈတေႃႇၽႂ်လႂ်။ ၵဝ်ႈ ႁဝ်းတေၵဝ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်ႈၵႂႃႇၼႃႈ။ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ၼင်ႇႁိုဝ်တေဢမ်ႇႁိူတ်ႇ ႁၢင်ၼင်ႇႁိုဝ်တေဢမ်ႇလႆႁႅင်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် ၼင်ႇႁိုဝ်တေမျၢတ်ႈထွၵ်ႈမျွၵ်ႈပၼ်ႁဝ်းၶႃႈ။ ၶေႃႈယွၼ်းသူးတွင်း ထိုင်တေလႆႈၽႆးၸပ်းတဵၼ်းတႆႈ ၵေႃႈတေလႆႈတူၺ်းလိူၼ်လၢဝ် ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝႃႈလိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ။ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်မႂ်ႇလႄႈလိူၼ်လွင်ႈ တေလႆႈမီးဝၼ်းလီလႄႈ တေလႆႈမီးဝၼ်းပႅတ်ႈ တေလႆႈမီးဝၼ်းမျၢတ်ႈလႄႈ တေလႆႈမီးဝၼ်းမၢၼ်။ ႁဝ်းတေလႆႈတႆႈလွင်ႈၼႃႈၵၢၼ်ၼႄႇ လွင်ႈၼႃႈႁိူၼ်းၼႄႇ လွင်ႈၸူၵ်ႈလွင်ႈလၢပ်ႈၼႄႇ လွင်ႈတႃႇပုၼ်ႈပုၼ်ႈၽွၼ်း ႁဝ်းတေႁူပ်ႉထူပ်းထိုၵ်ႇၺႃး ဢမျၢတ်ႈၼမ်ႉတွၼ်း ၼႂ်းပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇႁဝ်း တၢၼ်ႇလီထိုၵ်ႇငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉယဝ်ႉၼႄႇ။ ပိူၼ်ႈၵေႃႈသူးတွင်းထိုင် ၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇမိူဝ်ႈၼႆႉ ပေႃးၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆၼႆႉ တႆႈလႃႈ မႂ်းတႆႈလႃႈ တႆႈလႄႈ တႆႈလႄႈ သူးတွင်းထိုင်ဢဝ်ၵမ်းလဵဝ်လႄႈ ၼၼ်ႉၼေႃႈ။ ၵူၺ်းၼႃႇဝႃႈ သဵၼ်ႈသၢႆႁဝ်းၶႃႈ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ၸေႇတၼႃႇဢမ်ႇၸႂ်ႈ မိူၼ်ၼင်ႇၶူဝ်ၵုၼ်ႇၽၵ်းယိူဝ်ႈၼၢင်းၶဵဝ်။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၸၼေႇဝၼ်းသဝ် တီႈ 5 လိူၼ် 5 မႂ်ႇၶိုၼ်ႈ 8 ၶမ်ႈ ဢမ်ႇပႆႇလီတေၽႆးၸပ်းတဵၼ်းတႆႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေလႆႈပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင်မႃႇတႃႇသေႇ ပီႈၼွင်ႉသရပီး သၼ်ၵမ်ႇပႅင် ပီႈၼွင်ႉႁဝ်းၶႃႈ တၢင်းလွၼ်ၸၼ် ပီႈၼွင်ႉၼွင်ႁွႆ ၸႃႉၸိူဝ်းၼႆႉ မိူဝ်ႈလဵဝ် ပုၵ်ႈၸေႃႇၸမ်ၼႃႇ ပေႃးၸေးလေး ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၸႄႈတွၼ်ႈလမ်းပုၼ်း တၢင်းၸႄႈတွၼ်ႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵူၺ်း။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး။ ၸေႇတၼႃႇပဵၼ်ၶွင်ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ် တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းႁဝ်းၼႆႉ ၼင်ႇႁိုဝ်တေလႆႈပေႉဝူတ်ႈၵၢမ်ႇၵဝ်ႇမဝ်ႇၵႃး တၢင်းၵဵဝ်ႇၸႃးပီႈၼွင်ႉတႆး တေၸိုဝ်ႈၸႂ်ႉတေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မွင်ၵေႃႉၼႆႉ တီႈႁဵတ်းႁၢင်ႈသၢင်ႈပွင်မႃး 5 ပီ 10 ပီ 30 ပီ 40-50 ပီၵေႃႈယဝ်ႉ မၼ်းဢမ်ႇၸိုဝ်ႈၸႂ်ႉတေႃႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁဵတ်းၵေႃႈႁိူဝ်ႉပႅတ်ႈလၢႆလၢႆ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈၼၼ်ႉလူး။ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇယဝ်ႉ ႁဝ်းႁၼ်သဵၼ်ႈတၢင်းပႆ ႁဵတ်းဢၼ်ၼႆႉ မၼ်းၸိုဝ်ႈၸႂ်ႉလူးၼႆ ႁဝ်းၵေႃႈပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁဝ်းမီးငိုၼ်းၵဵပ်းလူးၼႆ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ႁဝ်းႁွမ်သိမ်းငိုၼ်းၶမ်းလႆႈလူးၼႆ ႁဝ်းၵေႃႈႁပ်ႉၵိၼ်ၸၢင်ႈပိူၼ်ႈပဵၼ်လၢႆဝၼ်း ႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵဵပ်းလူးၼႆ ႁဝ်းၵေႃႈမဝ်သူၼ်မၢၵ်ႇၶေႃႉလိင်းပိူၼ်ႈ ႁဝ်းမဝ်ပဵၼ်သူၼ်ပဵၼ်သူၼ် ႁဵတ်းႁႂ်ႈႁဝ်းမီးငိုၼ်းၶမ်းႁွမ်သိမ်းၵဵပ်းလူးၼႆ တင်းၽူဝ်တင်းမေး ၼၼ်ႉၵွပ်ႈပိူဝ်ႈဝႃႈ ၽီပၼ်ၵိၼ် ၼႂ်းပၢၼ်ပဵၼ်ၵူၼ်းႁဝ်း ဢမ်ႇၸႂ်ႈလႆႈဝႃႈ ၵူၼ်းၵူႈၵေႃႉၵေႃႉ ၵေႃႉၼႆႉပဵၼ်သြႃႇ ၵဝ်ၵေႃႈၶႂ်ႈပဵၼ်သြႃႇမိူၼ်ၼင်ႇပိူၼ်ႈ ၵူၺ်းၼႃႇဝႃႈ တၢင်းၵျၢင်ႉလီၵမ်လီဢမ်ႇမီး။ ပိၺ်ႇၸသီႇလႁႃႈပႃး ပဵၼ်ၼင်ႇႁိုဝ်ဢမ်ႇပွင်ႇ၊ ဢုပေႃးသထသီႇလပႅတ်ႇပႃး ဢထိပ်ႉပႄႇတီႈပွင်ႇ ပဵၼ်ၼင်ႇႁိုဝ်ဢမ်ႇပွင်ႇၸႂ်၊ ၸဝ်ႈသၢင်ႇပဵၼ်ၼင်ႇႁိုဝ် မၢၵ်ႇတႃမိုဝ်းလႆႈၵွၵ်းႁူဝ်ၸဝ်ႈသၢင်ႇလဵၼ်ႈၵေႃႈမီး သမ်ႉတေႁဵတ်းတူဝ်ပဵၼ်သြႃႇမိူၼ်ၼင်ႇပိူၼ်ႈ မၼ်းလႅပ်ႈၵၼ်ယူႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းလမ်းပုၼ်းၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ၼႂ်းၵႄႈၵၢင်ၼၼ်ႉၼေႃႈ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇၼွင်ႉၼၢင်းလႅင် ယူႇၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႇသွၼ် ပူႇ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ႇယႃႇ ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈသၢႆ ၼႂ်းၽွင်းယၢမ်းဢွၼ်တၢင်း လိူၼ်ႁႃႈမူၼ်း ၼႂ်းလိူၼ်ႁႃႈမႂ်ႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မီးဝၼ်းလႂ်လၢႆလၢႆ ပေႃးၸေးလေး မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 6 လိူၼ်ႁႃႈမႂ်ႇ ၶိုၼ်ႈ 9 ၶမ်ႈ ဝၼ်းမိူဝ်ႈၽုၵ်ႈ တၼင်းၼူၺ်ႇ တိတ်ႉတီႈ 6 တၼင်းလႃႇ ဝၼ်းၸၼ် တီႈ 7 လိူၼ်ႁႃႈမႂ်ႇ ၶိုၼ်ႈ 10 ၶမ်ႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 8 လိူၼ်ႁႃႈမႂ်ႇ ၶိုၼ်ႈ 11 ၶမ်ႈ ပွၵ်ႈတေႃႇႁုင်း ဝၼ်းပုတ်ႉ တီႈ 9 လိူၼ်ႁႃႈမႂ်ႇ ၶိုၼ်ႈ 12 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ်ႁႃႈမႂ်ႇ ၶိုၼ်ႈ 14 ၶမ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်ႁႃႈ တေၵႂႃႇမႂ်ႇ 15 ၶမ်ႈ မူၼ်းတဵမ်ႁူၺ်ႇ ၺႃးဝၼ်းၸၼေႇ ဝၼ်းသဝ် တီႈ 12 လိူၼ်ႁႃႈမႂ်ႇ ၶိုၼ်ႈ 15 ၶမ်ႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ သၢင်ႈၵျၢၼ်ႇတေလွင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 14 လိူၼ်ႁႃႈလွင်ႈ 2 ၶမ်ႈ တေပဵၼ်ဝၼ်းသၢင်ႈၵျၢၼ်ႇတူၵ်း သၢင်ႈၵျၢၼ်ႇႁူင်ႈ သၢင်ႈၵျၢၼ်ႇလွင်ႈ ဢၼ်လဵဝ်ၵၼ်ၼေႃႈ။ ၵူၺ်းၼႃႇ ၶိူဝ်းတႆးႁဝ်း ပိူၼ်ႈႁွင်ႉၵၼ်ယူႇသၢမ်ၸိုဝ်ႈၼေႃႈ။ သၢင်ႈၵျၢၼ်ႇတူၵ်းၵေႃႈၸႂ်ႈ၊ သၢင်ႈၵျၢၼ်ႇလွင်ႈၵေႃႈၸႂ်ႈ၊ သၢင်ႈၵျၢၼ်ႇႁူင်ႈၵေႃႈၸႂ်ႈ၊ ဢၼ်လဵဝ်ၵၼ်ၶႃႈ။ ပီၼႆႉ ပူႇသၢင်ႈၵျၢၼ်ႇ ၼၢႆးသၢင်ႈၵျၢၼ်ႇ မိူဝ်ႈၸဝ်ႉၼႃႇ ပီႈၼွင်ႉႁဝ်းၶႃႈ 4 မူင်းၶႂၢႆးၵၢင်ၼႂ် ၵႆႇတိုၵ်ႉၶၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵႃႈပၢၼ်ဢွၼ်တႄႉ ပိူၼ်ႈၵေႃႈတေတွႆႇႁိင်ႇ တွႆႇႁွၵ်ႈ တွႆႇၸီႉၸေႇၵၼ် မၢင်ၵေႃႉၵေႃႈ ယိုဝ်းၵွင်ႈ ၸႃႉၸိူဝ်းၼႆႉ ၵူၺ်းၼႃႇ ဢမ်ႇလီႁဵတ်းၼႃႇ ပီႈၼွင်ႉတႆးႁဝ်း ယႃႇပေႁဵတ်းယဝ်ႉ။ မိူဝ်ႈလဵဝ်ၼႆႉ ၵႃႈပၢၼ်ၵူၼ်း ပိူၼ်ႈႁွင်ႉဝႃႈ ႁိူၼ်းၼႆႉ မၼ်းတဵမ်ဝၢၼ်ႈ ၵူၼ်းမၼ်းၵိုၼ်းၶႃႈ၊ မၼ်းဢမ်ႇၸႂ်ႈဢေႇ မိူၼ်ၼင်ႇၵႃႈပၢၼ်ဢွၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းသၢင်ႈၵျၢၼ်ႇလွင်ႈ သၢင်ႈၵျၢၼ်ႇတူၵ်း သၢင်ႈၵျၢၼ်ႇႁူင်ႈၼၼ်ႉ ယႃႇပေလႆႈယိုဝ်းၵွင်ႈယိုဝ်းၵၢင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ယႃႇပေႁဵၼ်း ယႃႇပေလဵပ်ႈႁဵၼ်းၸွမ်းပိူၼ်ႈ ၼႂ်းတၢင်းတီႈဢမ်ႇလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သၢင်ႈၵျၢၼ်ႇတေလွင်ႈ တၼင်းလႃႇ ဝၼ်းၸၼ် တီႈ 14 လိူၼ်ႁႃႈလွင်ႈ 2 ၶမ်ႈ ၺႃးလိူၼ်လွင်ႈပီၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးဝၼ်းဢင်းၵႃႇ တီႈ 15 ၼၼ်ႉ တေပဵၼ်ဝၼ်းၼဝ်ႈ တေပဵၼ်ဝၼ်းၼဝ်ႈ ၵေႃႈပွင်ႇဝႃႈ မီးတၢင်းၽၢင်ႉသတိ ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈမိူၵ်ႈလိူင်ႇတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီ ပီတင်းပီ တေလႆႈတူၵ်းတၢင်းၶီ တၢင်းလိူတ်ႈတၢင်းမႆႈ။ ၶိူဝ်းတႆးႁဝ်းၶႃႈ ပိူၼ်ႈမီးတၢင်းၽၢင်ႉသတိ ယုမ်ႉယုမ်ႉယၢႆးယၢႆး ႁၢင်ႈႁႅၼ်းၵႃႇယ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းတေမီးၵဵဝ်ႇၸႃး ၼႂ်းၽွင်းယၢမ်းလႅၵ်ႈလၢႆႈ ပီၵေႃးၸႃႇၼႆႉၵေႃႈ ပိူၼ်ႈႁေႃႇၶဝ်ႈမုၼ်းဝႃႈ ပတ်းၽဵဝ်ႈႁိူၼ်းယေးဝႃႈ လူဝ်ႇလူဝ်ႇ ၽူဝ်မေးၼႆႉ ပိူၼ်ႈဢုပ်ႇၵၼ် လၢတ်ႈတေႃႇၵၼ်လီလီ သူသူႁဝ်းႁဝ်း ပၢၼ်ၵူၼ်းႁဝ်း ဢမ်ႇထုပ်ႉပေႃႉႁႅမ်ငႅၼ်း လုၵ်ႈလၢင်းလုၵ်ႈလၢၼ် ဢမ်ႇပႃးၵၼ်ဢဝ်လုၵ်ႈလၢင်းလုၵ်ႈလၢၼ် ၵႂႃႇၵိၼ်သုရႃႇပီႇယႃႇၼမ်ႉမဝ်း။ ဝၼ်းၼဝ်ႈၶႃႈ ဢင်းၵႃႇ တီႈ 15 လိူၼ်ႁႃႈလွင်ႈ လိူၼ်ႁႃႈလွင်ႈ 3 ၶမ်ႈၼၼ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇ ပွၵ်ႈတေႃႇႁူး ဝၼ်းပုတ်ႉ တီႈ 16 လိူၼ်ႁႃႈလွင်ႈ 4 ၶမ်ႈ လူဝ်ႇလူဝ်ႇလူဝ်ႇ ဝၼ်းၼၼ်ႉပဵၼ်ဝၼ်း ဢၼ်ၼႆႉယဝ်ႉၶႃႈ တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ 1387 ၶု ယဵပ်ႇယၢင်ႈၶဝ်ႈၵႂႃႇၼႂ်းပီငူးဢွၼ်ႇ သၢင်ႈၵျၢၼ်ႇၶိုၼ်ႈ 8 မူင်း 27 မိၼိတ်ႉ ၵၢင်ၼႂ် ထိုင်ၽွင်းယၢမ်းလႅတ်ႇတိုၵ်ႉၶိုၼ်ႈၼႆႉ သူးတွင်းတိူင်ႇၵၼ်ၶႃႈ ၶိင်ႇၼၼ်ႉ တီႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်။ ဝၼ်းသၢင်ႈၵျၢၼ်ႇၶိုၼ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼင်ႇႁိုဝ်ၵႃႇယ ဝၸီႇ မၼေႃးၵမ်ႇ ၵမ်ႇၸတႃႇ ဝႃႇသၼႃႇ တူဝ်ၸဝ်ႈၵဝ်ႇတူဝ်ႁဝ်း တေလႆႈၵူဝ်းၵႂၢႆႇတႆႈ တေလႆႈတႅမ်ႈၸိုဝ်ႈသႂ်ႇ တီႈလႅမ်ႈတဵၼ်း သူးတွင်းတိူင်ႇ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 16 ၼၼ်ႉၼႆၵေႃႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ သူးတွင်းတိူင်ႇဢဝ် ၼင်ႈသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းလႄႈ ၵူၺ်းၼႃႇဝႃႈ ဝၼ်းတီႈသၢင်ႈၵျၢၼ်ႇတူၵ်း သၢင်ႈၵျၢၼ်ႇႁူင်ႈ သၢင်ႈၵျၢၼ်ႇလွင်ႈ တၼင်းလႃႇ ဝၼ်းၸၼ် တီႈ 14 ၼၼ်ႉ ႁႂ်ႈဢဝ်လႅမ်ႈမဵတ်ႉတႃႇပႃႇရမီႇၼၼ်ႉ လႅမ်ႈၸေႈလိူင်ၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း မိူဝ်ႈႁဝ်းၶႃႈဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ၸိူဝ်းၸႃႉယူႇယၢၼ်ၵႆ ယႃႇပေလိုမ်းၶႃႈ ၼႅတ်ႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉ ပိူၼ်ႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈၵၼ်တင်းၼမ် ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ပိူၼ်ႈတေတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈႁၵ်ႉပိၼ်ႇၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆးၼႃးဝၢႆ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ယူႇယၢၼ်ၵႆၵၼ်ၼိတ်ႉၼိုင်ႈၼေႃႈ။ ၼႅတ်ႈၶႃႈ ၼႅတ်ႈၶႃႈ ၽႂ်းၶႃႈ ၵူမ်ႈတၼ်းပိူၼ်ႈၶႃႈ။ တႄႇၼႆႉၵႂႃႇၼႃႈ ၵူၼ်းတေဢိပ်းတေၵိုၼ်း ၵူၼ်းတေဢိပ်းတေၵိုၼ်း တိၵ်းတိၵ်းယဝ်ႉၼေႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ ပၢင်ၵမ်းၵေႃႇ မိူင်းတေႃႉမိူင်းထႃး ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇတီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဢၢပ်ႇၼမ်ႉမၢၵ်ႇၶွၼ် မၢၵ်ႇႁၢၼ် လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈ ၸိူဝ်းၸႃႉတေယိပ်းယိုၼ်ႈသူင်ႇ ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ၵေႃႈၸိူဝ်းၸႃႉၵိူတ်ႇပီမႃ ၵိူတ်ႇပီငူးယႂ်ႇ ၼၵ်းၵႃး ငူးယႂ်ႇ ၵိူတ်ႇပီဝူဝ်း ၵိူတ်ႇပီပေႉ ဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆး ၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ လႆႈ 24 25 ႁဝ်းတေသူင်ႇပၼ်ပိူၼ်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ။ ယဝ်ႉၵေႃႈ ၸိူဝ်းၸႃႉတေလႅၵ်ႈလၢႆႈယဵပ်ႇယၢင်ႈ ၶဝ်ႈၵႂႃႇပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၵၢၼ်းလႄႈသဝ် ၵေႃႈမီးတၢင်းၽင်သတိပႃး ႁႂ်ႈလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈလႆႈတႆႈပႅတ်ႈၵၼ် ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 14 ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ၼေႃႈ။ လွင်ႈသွၼ်းၼမ်ႉ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈတေသွၼ်းၵၼ်ၵႂႃႇယဝ်ႉ။ ၵူၺ်းၼႃႇဝႃႈ ၵၢၼ်သွၼ်းၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈ ႁဝ်းၵေႃႈ ပၼ်ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ်ၼေႃႈ။ မွင်တီႈမၼ်းပဵၼ်တီႈသင်ႇၶႃႇ မွင်ပဵၼ်တီႈၵၢၼ်တီႈၵျွင်း မွင်ပဵၼ်တီႈၼႂ်းဝဵင်းၸဝ်ႈမိူင်း ၸႃႉၸိူဝ်းၼႆႉ ယႃႇပေၵိုင်ႉၵၢင်ႉၵႂႃႇႁူတ်းၼမ်ႉၵၼ်။ ဢၼ်ၼၼ်ႉ မၼ်းဢမ်ႇၸႂ်ႈတီႈယူႇၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈ ပဵၼ်ၵူၼ်းႁူဝ်လမ် ၵိၼ်ၶဝ်ႈသၢမ်တႃ ၵိုင်ႉၵၢင်ႉလႃႈလီႈ ႁဵတ်းၵႂႃႇၵူႈသမ်ႇၵူႈလွင်ႈ ၵမ်းလိုၼ်းသုတ်းမႃးၵေႃႈ တူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ၼႂ်းပၢၼ်ပဵၼ်ၵူၼ်းၶႃႈၼေႃႈ။ လွင်ႈသွၼ်းၼမ်ႉၼႆႉၵေႃႈ ႁဝ်းသွၼ်းတၢၼ်ႇလီဝႃႈ လီမူၼ်ႈလီပျေႃႇ သွၼ်းၵၼ် ၵႄႈၵိဝ်ႇၵၢင်ဝၢၼ်ႈၼႆႉ ၼႂ်းဝၢၼ်ႈတီႈၵူၼ်းယူႇၼႆႉ ၼႂ်းဝဵင်းႁိူၼ်းၼႆႉ ၸႃႉၸိူဝ်းၼႆႉ ၼႂ်းၵၢၼ်ၼႂ်းၵျွင်း ၼႂ်းဝဵင်းၸဝ်ႈဝၢၼ်ႈၸဝ်ႈမိူင်း ဝဵင်းၵၢၼ်ဝဵင်းၵျွင်း ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈၵၼ်။ ယႃႇပေႁႂ်ႈၼမ်ႉတိၼ်ၵူၼ်ႈ တိၼ်သိၼ်ႈတိၼ်ၵူၼ်ႈႁဝ်းၼႆႉ ယႃႇပေႁႂ်ႈမၼ်းလႆႈယွတ်ႈယွႆႉယူႇၼႂ်းၵၢၼ်ၼႂ်းၵျွင်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ လွင်ႈယွၼ်းၵၼ်ႇတေႃး ပႂ်ႉႁႂ်ႈပီပိုင်ႈပီဢိင်လႅၵ်ႈလၢႆႈ သၢင်းၵျၢၼ်ႇၶိုၼ်ႈယဝ်ႉ ၸင်ႇၵွႆႈယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး တီႈၼပ်ႉယမ်ၵူဝ်းၵွႆႇတေႃႇၵၼ် ၽူႈယႂ်ႇၵူၼ်းလူင် ႁႂ်ႈလႆႈပဵၼ်ဝၼ်း ပွၵ်ႉတႃႇႁူး ဝၼ်းပုတ်ႉထီႉ 16 ၼၼ်ႉ တေငဝ်ႈၵႂႃႇ ပီႈၼွင်ႉႁဝ်းၶႃႈ ဢွၼ်တၢင်းတီႈတေထိုင် လိူၼ်ႁႃႈလပ်း။ လွင်ႈသၢႆႇၶူၼ်ႁူဝ်ၼႆႉ ႁႂ်ႈသၢႆႇပႅတ်ႈၵၼ် ၼႂ်းဝၼ်းသၢင်းၵျၢၼ်ႇလွင်ႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 14 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁေႃႇၶဝ်ႈမုၼ်းတႄႉ ပိူၼ်ႈတေႁႅၼ်းၵၼ် တႄႇဝၼ်းထီႉ 14 ၼၼ်ႉယဝ်ႉၼေႃႈ။ ဝၼ်းထီႉ 14 ဝၼ်းထီႉ 15 ပိူၼ်ႈႁေႃႇယဝ်ႉၼႆၵေႃႈ ဢလူဝ်ႇလူဝ်ႇလူဝ်ႇ ၵမ်းၼၼ်ႉၵေႃႈ တပႄးတပၢၼ်းဝႃႈ ၵူၼ်းၼႂ်းဝၢၼ်ႈၼႂ်းၼႃးဝႃႈ တီႈၼပ်ႉယမ်ၵူဝ်းၵွႆႇတေႃႇၵၼ် ပေႃးပိူၼ်ႈမႃးၵၼ်ႇတေႃး ပိူၼ်ႈၵေႃႈတေဢဝ်ၶဝ်ႈမုၼ်းႁေႃႇတွင်ၵူၺ်ၼႆႉ တမ်းၵၼ်လူး ပီႈၼွင်ႉႁဝ်းၶႃႈ ပဵၼ်ၶွင်ပၢၵ်ႇၶွင်တွၼ်ႈ မွင်ၵေႃႉၼႆႉ ပေႃႈထဝ်ႈမႄႈထဝ်ႈဝႃႈ ပေႃႈမႄႈၸဝ်ႈၵျေးၸူးဝႃႈ လုၵ်ႈလၢင်းလုၵ်ႈလၢၼ် လုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း မႃးတဵမ်ဝဵင်းတဵမ်ႁိူၼ်း ပေႃးလိုမ်းၵိၼ်ၶဝ်ႈဢႃႈ ပီႈၼွင်ႉႁဝ်းၶႃႈ၊ ပေႃးဢမ်ႇတွင်ႉမႆႈၶဝ်ႈဢႃႈ ၵူၼ်းထဝ်ႈၼႆႉ မၼ်းသိူဝ်းၸႂ်ၼႃႇ။ တၢင်းၼႆႉၵေႃႈလၢၼ်ၵဝ် တၢင်းၼၼ်ႉၵေႃႈလုၵ်ႈပႂ်ႉၵဝ် တၢင်းၼႆႉၵေႃႈလုၵ်ႈၶူၺ်ၵဝ် ၶဝ်မႃးလႄႇမႃးၸႂ်၊ ၵေႃႉၼၼ်ႉၵေႃႈမႃးၼင်ႈတၵ်းၽၢႆႇသၢႆႉ ၵေႃႉၼၼ်ႉမႃးၼင်ႈတၵ်းၽၢႆႇၶႂႃ ႁဵတ်းၵႂႃႇႁဵတ်းမႃး လိုမ်းၵိၼ်ၶဝ်ႈပႅတ်ႈ ဢၼ်ၸိူဝ်းၼႆႉ။ ၵူၼ်းထဝ်ႈပေႃး ၵျိူၵ်ႈလွင်ႈတၢင်းပဵၼ်ၵူၼ်း ဝႃႈမီးတၢင်းမဵတ်ႉတႃႇတေႃႇလုၵ်ႈတေႃႇလၢၼ် ဢမ်ႇလိုပ်ႈလမ်းလုၵ်ႈလၢၼ် ဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ထိုင်ၽွင်းယၢမ်းလိူၼ် 5 လိူၼ် 11 မႃး ပေႃႇမႃးၵူႈၸဵင်ႇၼႃႈမိူင်းဢႃႈ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဢၼ်ၼၼ်ႉၵေႃႈလုၵ်ႈၵဝ် ဢၼ်ၼႆႉၵေႃႈလၢၼ်ၵဝ် ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ၵူၼ်းထဝ်ႈမီးၽြႃးတြႃးသင်ႇၶႃႇ ပဵၼ်ၸွင်ႈၽိူၵ်ႇထီးငမ်းပၼ်လုၵ်ႈလၢၼ်။ လုၵ်ႈလၢၼ်လူး ပၼ်ႁႅင်းၸႂ် ၵူမ်ႈၵွမ်းၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ ယႃႇပေမိုၵ်း ယႃႇပေၵျၢမ်းတေႃႇၵၼ် ယႃႇပေဢဝ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း ဢဝ်လၢၵ်ႈၼၢၵ်ႈ မိၵ်ႈလႅဝ်းၵွင်ႈၵၢင်ႇ ပၢတ်ႇထိူဝ်ယိမ်းလမ်းႁႅမ်ၵၼ်ယူႇၵူႈဝၼ်း ဢမ်ႇပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉတေႃႇၶိူဝ်းၶႃႈ။ ဢဝ်တၢင်းမဵတ်ႉတႃႇတြႃး သေဝႆႉၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း ပေႃႈမႄႈလုၵ်ႈ လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းလဵဝ်ၵၼ်ယဝ်ႉ ႁဝ်းတေလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်ၶႃႈ။ ပီႈၼွင်ႉႁဝ်းၶႃႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ၽူဝ်ႁၢင်ႈလီလီ မေးႁၢင်ႈလဝ်းလဝ်း ၸႂ်ႉၸၢမ်ႇလႆႈ ၼႂ်းပၢၼ်ၵူၼ်းႁဝ်းၵၼ်ၼၼ်ႉၵူၺ်း။ ၵူၺ်းၼႃႇဝႃႈ ၵုသူဝ်ႇလႄႈ ဢၵုသူဝ်ႇ ဢၼ်ဝႃႈၼၼ်ႉတႄႉ ၸႂ်ႉလႆႈၸၢမ်ႇလႆႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၼေႃႈ။ ပီႈၼွင်ႉႁဝ်းၶႃႈ ၵႂႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး လိူၼ် 5 မႂ်ႇ 8 ၶမ်ႈၼႆလႄႈ ၵျိူဝ်းၸႃး ႁႂ်ႈလေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ယူႇယၢၼ်ၵႆ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃၵႅတ်ႇလႅၼ်ၼႆၵေႃႈ ႁဝ်းၶႃႈၵေႃႈ လွတ်ႈထမ်ႇမသၵ်ႉၵျႃႇ ၸွမ်းၵၼ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူၵ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၵ်းပၢႆႈ ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင်ႈ မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ၺၢတ်ႈပုတ်ႉထ ၼႃႇမ ၸိုဝ်ႈႁူင်ႇ ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီႈ တုၵ်ႉၶဢမ်ႇၵၢင်ႈ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၶႂ်ႈၸၵ်းၼႄပၼ် ၵေႃႈတေၶႄႇႁႃတႄႉ ႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႂ်းၸဝ်ႈႁေႃးၼႄ ၼိပ်ႉပၢၼ်ႇတြႃး ၸဝ်ႈပျႃးၶႂၢႆးၽေး ႁႂ်ႈပေႃးထဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပႃႇၼ ၸဝ်ႈပျႃးသဵၼ်ႈတၢင်းၽေး သႅတ်ႉသတြႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ပုင်ႇတေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတ်ႉထိတၵ်ႉၶေႃး ႁိုဝ်တူဝ်ႈလိူဝ်ၽီ ဢူင်ႇဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ဢူင်ႇၸဝ်ႈၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၶိူဝ်းပုင်ႇၺႃႇ ၸဝ်ႈမျၢတ်ႈၽြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝုၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ ၸွမ်းပေႃႈၶမ်း မႄႈၶမ်း ပေႃႈသၢင်ႇ မႄႈၸၢင်ႉ တီႈလႆႈလူင်းဢလၢင်း ႁဵတ်းပၢင်ပွႆး ပွႆးသၢင်ႇလွင်းလႄႈ လႆႈၶၢမ်ႇသၢင်ႇၺၢပ်ႈၸၢင်ႈၵၼ် ၵမ်ႉထွၵ်ႈတေႃႇသႃႇသၼႃႇ တႃႇတေပဵၼ်ၼေႃႇလွင်း ပုတ်ႉထသႃႇသၼႃႇ ၵႂႃႇဝၼ်းတႃႇမိူဝ်းၼႃႈ။ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိၵ်ႈသၢင်းၵျၢၼ်ႇပီၼႆႉ လုၵ်ႈဝၼ်းပွၵ်ႈတႃႁူး တင်းပွၵ်ႈတႃႁူး ဝၼ်းပုတ်ႉ ၵၢင်ဝၼ်းလႄႈၵၢင်ၶိုၼ်း ပဵၼ်ၽူႈမီးၼမ်ႉၵမ်ႇ ၸတႃႇဝႃႇသၼႃႇ တီႈလီ တေမီးၸူၵ်ႈမီးလၢပ်ႈ တေလႆႈၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း။ ၵူၺ်းၼႃႇဝႃႈ ၽူႈတေမီးၵဵဝ်ႇဢုၼ်ႇၵဵဝ်ႇပိူဝ်ႉ ၶေႃႈဢုၼ်ႇၶေႃႈပိူဝ်ႉတႄႉတႄႉ ပဵၼ်လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈ ၸၼေႇ သတိ လွင်ႈၽေးၶိူင်ႈၸၢၵ်ႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းသၢင်းၵျၢၼ်ႇလႅၵ်ႈလၢႆႈ ၼႂ်းပီၵေႃးၸႃႇ 1386 ၶု လႅၵ်ႈလၢႆႈၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် ပဵၼ် 1387 ၶု ယဵပ်ႇယၢင်ႈၶဝ်ႈၵႂႃႇၼႂ်းပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 6 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ႁႃႈမႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ် ပဵၼ်ပီၼၵႃးငူးယႂ်ႇ ၼၵႃးတေသွင်ႇတေမိူဝ်း ၺႃးဝၼ်းဢင်ႇၵႃႇတီႈ 15 ငူးဢွၼ်ႇတေမႃး ပွၵ်ႈတႃႇႁူး ဝၼ်းပုတ်ႉတီႈ 16 ဝၼ်းသၢင်းၵျၢၼ်ႇၶိုၼ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်း ဢမ်ႇလီတႄႇၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမွႆးလွင်ႈၵူၺ်ဢွႆႈ ဢမ်ႇလီတႄႇၸႃႉ တႅပ်းဢိတ်ႇၵိၼ် ၽုၵ်ႇသွမ်ႈၵူၺ်လႄႈဢွႆႈၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ၽီၵိၼ်မႃႉ ဢမ်ႇလီတႄႇၸႃႉ သိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇၶႃႈ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼေႃႈ။ ၸပ်းၽၵ်းတူဝၢင်းၵျွင်း ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ဢမ်ႇပိၵ်ႉႁေဝၼ်းၼႃႈ ပီႈၼွင်ႉႁဝ်းၶႃႈ ၼႅတ်ႈၼေႃႈ။ ၸိူဝ်းၸႃႉ ဢမ်ႇပႆႇမီးတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တႃႇတီႈတေၵူဝ်းၵႂၢႆႇတႆႈ ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းသၢင်းၵျၢၼ်ႇၶိုၼ်ႈ 1 ပီ 1 ပွၵ်ႈ သုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းလႃး ၼမ်ႉၸၢင် မွၵ်ႇမႆႇ တၢင်းမိူင်းတႆးတင်းသဵင်ႈ တၢင်းမိူင်းထႆး တႆးဝၼ်းလဵဝ်ၵၼ်ၶႃႈ။ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇၶိုၼ်ႈ ဝၼ်းလဵဝ်ၵၼ် ပီႈၼွင်ႉႁဝ်းၶႃႈ။ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႂၢႆႇလႆႈ တီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈလၢင်းၶိူဝ်း မိူဝ်းထိုင်ယဝ်ႉၶႃႈ တီႈလႆႈမၢႆတွင်းၵၼ်ဝႆႉၼေႃႈ။ မိူဝ်ႈၽုၵ်ႈၼၼ်ႉ သိုဝ်ႉသတ်းလဵင်ႉၵေႃႈလႆႈလီၼႃႇ ငိူင်ႉဝႄႈမႃးမဵဝ်းလဵဝ်ၶႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁူဝ်ၶဝ်ႈပႃး ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆး လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေယွၼ်းတၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေဢုပ်ႇတေဢူဝ်း လွင်ႈတၢင်းႁဵတ်းတၢင်းလႆႈ လွင်ႈၼႃႈၵၢၼ် လွင်ႈတၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းပဵၼ်ယူႇပၢၼ်ပဵၼ်ၵူၼ်း ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်ႇ ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယုၵ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင် ပဵၼ်မင်ႇၵလႃႇလီၼႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်ၵုၼ်ႇမႂ်ႇ ၽုၵ်ႇသွမ်ႈဢဝ်ႁူဝ်တီႈယူႇ ၼႂ်းလိၼ်ထူဝ်ႇလိၼ်ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ဢလူဝ်းလူဝ်းလူဝ်း ဢၵျူဝ်းၼမ်တွၼ်းၽွၼ်းလီ ၶဝ်လူၼ်ႉၶိုၼ်ႈတူင်ႇယၢၼ်ၼေႃႈ ဢၵျူဝ်းၼမ်တွၼ်းလႆႈလီၼႃႇ ၺႃးဝၼ်းတဵမ်ဝၼ်းလူၼ်ႉထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၼႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၼႃႇၶႃႈ။ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေတေႃႉၶမ်း တေတေႃႉၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေးတေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉလူတ်ႉလႃးၵႃးၶီႇ တေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၶႅမ်ႉၼႃႇၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 6 လိူၼ် 5 မႂ်ႇၶိုၼ်ႈ 9 ၶမ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႂ်ၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႂၢႆႇတႆႈ ၽႂ်ၸပ်းတဵၼ်းတႆႈလႆႈ ဢထိထၢၼ်ႇသူးတွင်းတိူင်ႇ ၼင်ႇသၼ်ႇတႃႇၵၢင်ၸႂ် ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ် ႁႂ်ႈၸဝ်ႈလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇၼၼ်ႉ ႁႂ်ႈလႆႈႁဵတ်းႁၢင်ႈသၢင်ႈပွင် ၸဵမ်မၼ်းတႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၶႅၼ်းလူင်ႉလႅၼ်ႇ ႁႂ်ႈဢဝ်ၶေႃႈသိၼ် သမႃႇထိ ပိင်ႇၺႃႇ တႃႇပီႈၼွင်ႉတႆး လႆႈမုင်ႈႁၼ်ဢယေးယႂ်ႇ ဢေႃးဝႃႇတတြႃး တၢင်းၵဵဝ်ႇၸႃး ဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃး ပၢတ်ႈထၼႃႇလွင်ႈလႂ် ၸႂ်ၼၼ်ႉ ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် ႁႂ်ႈလႆႈယူႇလီမၢၵ်ႈမီး လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေႇၼ သေႃးထိမေႁေႃးတု သပ်ႉပတႃႇ သေႃးထိတေႁေႃးတု သပ်ႉပတႃႇ။